ႁွင်ႉၼႆႉၵူၺ်း။ ဢေႃႈ ဢမ်ႇၵိုတ်းဢီႈတေႃႈ ႁွင်ႉ ဢူဝ်ႈ တေၵေႃႈ ဢမ်ႇၵိုတ်းပၼ်ႁဝ်းလႃႇ။ ၵူဝ်ၺႃးပူႇပၢတ်ႇယဝ်ႉ ၼႆႉၼႄႇ။ ဢေႃႈ ႁဝ်းၶူဝ်းလွၼ်ႉမႃးတွၼ်ႈၼေႃႈ။ ၼႆႉ ၶူဝ်းဢုၼ်ႇမႃးတွၼ်ႈၼေႃႈ ဢဝ်။ ဢဝ်ၶႃႈ ဢေႃႈ ၼႆႉၼေႃႈ။ ဢဝ်။ ဢဝ်ၶႃႈ ဢေႃႈ ၼႆႉလႄႈ။ မႃး မိူဝ်းမႃး မႃး မိူဝ်းဢဝ်။ မႃးလႄႈ မႃးလႄႈ လၢဝ်ဢီႈၽူၺ်။ ဢဵၼ်ၶဝ် ၸူမ်းၼႃႇ လႆႈၶူဝ်းမႂ်ႇ ၸူမ်းၼႃႇဝႃႈႁေး။ မၵ်ႉတဵဝ်ႇၼႆႉလူးၼႃႇ။ ၸၢၼ်ႇဝႃႈယႃႇမႃး။ ထႅင်ႈသွင်ၵေႃႉ မႃးလႄႈ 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 မႃး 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 ၼၼ်ႉလႄႈ။ မိူၼ်ၵူၼ်းၸၢႆးၼႆႉၼေႃႈ။ ယႂ်ႇၼႄႇ။ ဢဝ်ယႂ်ႇၵႂႃႇ ဢဝ်ၵႂႃႇ ဢဝ်လဵၵ်ႉမႃးတူၺ်းၵူၺ်း ၵႂႃႇလဵၵ်ႉမႃး ၵႂႃႇလဵၵ်ႉမႃးတူၺ်း ၼႆႉ။ ဢဝ် လႆႈ ယႃႇႁိပ်ႈ လႆႈၼႃႇ။ ႁဝ်းၶႃႈဢမ်ႇလႆႈမႃးလၵ်ႉၶႃႈၼႃႇ ၸဝ်ႈသူၼ်ယူႇၵေႃႈ မႃးၵဵပ်းဢွၼ်ႇႁူင်ႈၼႆႉၶႃႈၼႃႇ မႃးၸိမ်းၼႂ်းဢွၼ်ႇႁူင်ႈ ၼွင်ၸဵမ်းၼႆႉ ၶႂ်ႈၸိမ်းၼႂ်းၼေႃႈ ၼွင်ၼႆႉၸဵမ်းၼႆႉ။ ၶိုၼ်ႈမၢၵ်ႇၸၵ်း လဵင်ႉမိူင်းပၼ်ႇၶႃႈ။ ဢေႃႈ မီးတီႈတၢင်း မီးဝၢၼ်ႈပၢၵ်ႇၶႃးၼႆႉၶႃႈ ၼႂ်းတီႈတၢင်းၶဝ်ႈၵႂႃႇ သူၼ်မၢၵ်ႇၸၵ်းၼႆႉၶႃႈၼေႃႈ။ ဢေႃႈၶႃႈ။ ၶႃႈ မၢၵ်ႇၸၵ်းဝၢၼ်ၼႆႉၶႃႈၼေႃႈ။ ၵႂၢင်ၼႆႉၶႃႈၼေႃႈ။ ဢေႃႈၶႃႈ။ မႃးႁႃသိုဝ်ႉမၢၵ်ႇၸၵ်းဝႃႈ။ လႆႈၼႃႇ။ မေႃၶၢႆဝႃႈ။ ၸွမ်းယူႇၼႃႇ။ ၸွမ်းယူႇ။ တေၶိုၼ်ႈတႄႇလူင်ၶဝ်ႈမႃးတႄႉၶႃႈ။ ပေႃးႁၼ်ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ယွၼ်းသူးလႆႈၵုသူဝ်ႇၶႃႈၼေႃႈ။ ႁႂ်ႈလႆႈၼမ်ၼမ် ႁႂ်ႈမၢၵ်ႈမီးလီပဵၼ် ႁႂ်ႈမီးသုၼ်ႇမီးလၢပ်ႈ ၼႃႈၵၢၼ်ၵေႃႈၶိုၼ်ႈယႂ်ႇၶႃႈ။ ပေႃးႁၼ်ၶလိပ်ႉဢၼ်ၼႆႉ ၼဵၵ်းလၢႆႉ ၼဵၵ်းသျႄး ပၼ်ၼႆၶႃႈ။ ၼဵၵ်းၾေႃးလူဝ်း တိတ်းတၢမ်းပၼ်ဢိင်ၶႃႈ။ ႁဝ်းၶႃႈၸုမ်းသင်ႇၶႃႇ မိူင်းမႅတ်ႉတႃႇ ပႆမႃးၼႂ်းၼႃး တႃႇတေဢဝ်ၶူဝ်းဢၼ်သွင်ၸုမ်ႇၼႆႉ မႃးတွၼ်ႈလွၼ်ႉၶဝ်ၼႆႉ ပႆမႃးပဵၼ်မွၵ်ႈၵိုင်ႇၸူဝ်ႈမူင်းၶႃႈၼႆႉ။ ၵူၺ်းၵႃႈ ပေႃးလႆႈမႃးၼႆၵေႃႈ မႃးႁႂ်ႈမၼ်းထိုင်တီႈၼေႃႈ၊ ဢမ်ႇၶႂ်ႈမိူဝ်းၶိုၼ်း ပဝ်ႇပဝ်ႇ တၢင်းယိူင်းဢၢၼ်းပႆႇထိုင်ၵေႃႈ ၵႃႈလႆႈၵႂႃႇတီႈႁၼ်ၼႃႇ။ ၶႃႈတႄႉ ဢေႃႈ ၸိူဝ်းႁႃႉ ယူႇသုမ်ႉၶဵဝ်ၶဵဝ် ပိူၼ်ႈႁၼ် ၼၢဝ်ၶႃႈ ၶႂ်ႈပေႇငႃႈၶႃႈတႄႉ။ ႁႄႇလူဝ်ႇ သဵင်ထူၺ်ႈသႂ်ၼႆႉ ႁႅင်းဢိတ်းဢိတ်း လွၼ်ႉယင်းပုၼ်ႉႁဝ်း မီးသွင်ၵေႃႉၶႃႈဝႃႈၼႆ ႁဝ်းလၢတ်ႈမႃးၵႆႉ လုၵ်ႈၵူၼ်းၽၢၼ်ၼႆႉၶႃႈၼေႃႈ မႃးၸွမ်းပေႃႈၸွမ်းမႄႈ မႃးၵိၼ်ၸၢင်ႈႁဵတ်း ၽုၵ်ႇၽၵ်းမီႇႁႃႉ ၼၼ်ႉၵေႃႈ မႃးတီႈၽူင်းမၼ်းႁႃႉၼႆၶႃႈယဝ်ႉၼေႃႈ။ ၵေႃႈတူၺ်းၵမ်း သမ်ႉႁွတ်ႈ သမ်ႉႁွတ်ႈၶႃႈ သမ်ႉတေလႆႈပၼ်ၼေႃႈၶႃႈ ၼေႃႈ။ တီႈယိူင်းမၢႆမၼ်းၵေႃႈမီးတၢင်းပုၼ်ႉ ၵမ်းၼႆႉႁဝ်းပႆမႃးၼႆႉ ဝၼ်းၼႆႉ ၵေႃႈလႄႈမႃးပၼ်တီႈသုမ်ႉၼႆႉၶႃႈယဝ်ႉ။ ၵူဝ်ႁဝ်းပၢႆႈယူႇတေႃႈ မၼ်းၸဝ်ႈယင်းမႃးၼႂ်းတူင်ႈၼႂ်းၼႃး ဝၼ်းၼႆႉယဝ်ႉ။ မီးမၼ်းၸဝ်ႈယူႇၼႂ်းၼႃးၼေႃႈ။ ႁွင်ႉ ႁွင်ႉပုၼ်ႉၼႃႇယဝ်ႉ။ ၶၢမ်ႈႁႆႈၶၢမ်ႈၵႂႃႇလႄႈ ၶၢမ်ႈၵေႃႈၸွမ်း။ မႃးၵႆႈၼႃႇ မီးတီႈထဵင်ၼႆႉ မၼ်းႁၢႆထႅင်ႈ ၵူၼ်းႁဝ်း။ မီးၼမ်ႉယူႇ။ ၼမ်ႉပူႇလႃႇၼႃႇ။ ဢေႃႈ ၼႆႉ တီႈထဵင်မၼ်းၼႆႉ ၵွင်လႃႈလႃႈ ၼၼ်ႉ ၼၼ်ႉမၼ်းမီးႁိူၼ်းၼႆႉ။ ဢေႃႈ ႁဵတ်းသင်ၼၼ်ႉ။ မႃးၼႆႉ မီးလွၼ်ႉလၢႆၵေႃႉၼႃႇ ႁဝ်းၶူဝ်းမႃးတွၼ်ႈၼႃႇ။ ႁဝ်းၶူဝ်းလွၼ်ႉမႃးတွၼ်ႈၼႃႇ။ လွၼ်ႉသူမီးလၢႆၵေႃႉၼႃႇၵႃႈ။ မီးလၢႆထႅင်ႈႁႃႉ ၼၼ်ႉၵေႃႈ။ မႃး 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 ဢၢႆႈၼွႆႉ မႃး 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 မႃးလႄႈ မႃးလႄႈ မႃး မႃး မႄႈဢွၵ်ႇဢွၼ်ႇမႃး။ ႁႃယၢင်ႇၵေႃႈ ၽၵ်းၵုတ်ႇ ၼမ်ႉတိုၵ်ႉၶႅမ်ႉၼေႃႈ ၼႆႉၼေႃႈ။ ၶဝ်ႈမုၼ်းၵေႃႈမီးၼႆႉၼေႃႈ မႃးၼၼ်ႉၼႆႉ။ ႁဝ်းပႆမႃးၵႆၵႆဝႃႈၼႆႉ မႃးတွၼ်ႈၶေႃးၼႆႉ ၵၢၼ်ႉလမ်ႇမႃးၼႃႇ။ ႁဝ်းၵၢၼ်ႉလမ်ႇ ဢေႃႈ ၵိုတ်းဢီႈတေႃႈ ႁွင်ႉ တေၵေႃႈၵိုတ်းပၼ်ႁဝ်းလႃႇ။ ၵူဝ်ၺႃးပူႇပၢတ်ႇယဝ်ႉ။ လႆႈယၢင်ႇၽၵ်းၵုတ်ႇမႃး။ ဢေႃႈ ၼႃႇ ၽၵ်း ၵူတ်ႇၶႃႈ။ ဢိူဝ်ႈ တေမိူဝ်းႁဵတ်းၵိၼ်ၼႃႇ။ မႃး မႃးလႄႈ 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 ၶူဝ်းဢုၼ်ႇၼႃႇ မႃး။ ၸိူဝ်းတႆး ၸိူဝ်းတႆး ၵူၼ်းတႆး ၸိူဝ်းၼႆႉၵေႃႈ ၵူၼ်းပႃး ပႃးတၢင်းၸုမ်ႇဢၼ်ၼၼ်ႉ။ ဢေႃႈ ပႃးၸုမ်ႇၼေႃႈ။ ၶႅၼ်းၼႆႉ ၶူဝ်းမႂ်ႇ။ ဢဝ်သိူဝ်ႈ ဢဝ်ၶဝ်ႈမုၼ်းပၼ်မႃးၵေႃႈ ဢူမ် ၵေႃႈၶီႈဢၢႆဢိတ်း ဢဝ်ၵိၼ်လႄႈ လႆႈၼိုင်ႈလႄႈ ၵိၼ်လႄႈ ဢဝ်ပႆဢဝ်ၵႆမႃးႁိုဝ် ဢဝ်တႅၵ်ႇမူတ်းၼႃႇ။ လမ်းပၼ် လမ်းပၼ်ၼႃႇ ႁဝ်းလမ်းပၼ်ၼႃႇ ၼူၼ်ႉ ႁဝ်းလုၵ်ႉမႃးၼႃႈပုၼ်ႉၼႆႉ ၼွၵ်ႈပုၼ်ႉၼႃႇ ၵႆၵႆဝႃႈ ႁိုဝ် လႆႈတႅၵ်ႇမူတ်းယဝ်ႉၼႆလႄႈ ၶဝ်ႈမုၼ်း သႂ်ႇ ထူင် ဢေႃႈ ၶဝ်ႈ ၶဝ်ႈ တူႈၶႃႈၼၼ်ႉလႄႈ ၼင်ႈလူင်း ၼင်ႈလူင်း ၼင်ႈဝႆႉၵွၼ်ႇလႄႈ။ ငၢမ်းတႄႉႁႄႉ။ ဝႆႉၵွၼ်ႇလႄႈ မႄႈပိူၼ်ႈၶႃႈၼႃႇ။ မၼ်းလႅတ်းဢေႃႈ ၵႃႈယဝ်ႉ ၵႃႈယဝ်ႉ ၵေႃႈႁဝ်းလီသုမ်းၶဵဝ် သုမ်းမႂ်ႇမိူဝ်းၸဝ်ႈမႃးၼႃႇ။ ပႆမိူဝ်းၶႃႈ။ ဢေႃႈၶႃႈ သႃႇထု ပႆမိူဝ်း။ ၼႆႉၼေႃႈ။ ဢေႃႈၶႃႈ ၵေႃႈ မီးၼႂ်းသုမ်းၶဵဝ်ၶဵဝ်ဢႃႈ။ ဢေႃႈ။ ၵေႃႈ မႃးပၼ်ထိုင်တီႈၼႆႉၼႃႇ။ ဢလူဝ်ႇ ပိူဝ်ႉၵႄႈမႃး ၼႆႉ သၢဝ်မိူင်းပၼ်ႇ ႁဵတ်းၵေႃႈမီးၶႃႈၼႃႇ သၢဝ်မိူင်းပၼ်ႇ။ မႃးယူႇမိူင်းပၼ်ႇၼႆႉ တုၵ်ႉၶၼႃႇ ပေႃးမႃးၶိုၼ်ႈၶူၺ်ၸိူင်ႉၼႆၵေႃႈ တုၵ်ႉၶသူဝႃႈ။ ဢေႃႈ ႁူႉၵူၼ်းၼမ်ဢႃႈ။ သမ်ႉႁေႃးရၢင်ႇႁၼ်ၼေႃႈ တေတင်ႈသုမ်ႉၼင်ႇၼၼ်ၼႆႉ လေႃႇ ယူႇလီဢႃႈ ႁႅင်းဢႃႈ ယူႇလီၼႄႇ။ ဢေႃႈ ႁဝ်းၶူဝ်းလွၼ်ႉမႃးတွၼ်ႈၼေႃႈ ၼႃႇ ဢိူဝ်ႈ လုၵ်ႉၼႂ်းဝဵင်းမႃးၼႃႇ။ ဢေႃႈ ၸုမ်းၶႂ်ႈဢဝ် ၸုမ်းၶႂ်ႈဢဝ်။ ဢိူဝ်ႈ ဝႆႉမၢင်ႇၼႆႉ ဢိူဝ်ႈ လႆႈ ၶႅမ်ႉဢႃႈ ဢူၼ်ႇၼႆႉ။ ဢိူဝ်ႈ ဢူၼ်ႇၼႆႉၼႃႇ ၼၼ်ႉၼႃႇ ယင်းဢႃႈ ၵူၼ်းၼႃႇ။ ၵူၼ်း။ လႆႈယဝ်ႉၼႆၵေႃႈ လႆႈၼေႃႈ။ ဢေႃႈ ဢူဝ်ႇၶေႇ သႃႇထုၶႃႈ။ သႃႇထု ဢူဝ်ႇၶေႇ ဢူဝ်ႇၶေႇ ႁၢင်ႈလီၵႄႈ။ မိူဝ်ႈလႂ်ပွၵ်ႈၼႃႇ ဢေႃႈ ပႆမႃးႁိုဝ် တႅၵ်ႇၽိုၵ်းၽိုၵ်းၼႆပေႃး။ ဢေႃႈ လႆႈၶႃႈ။ မိူဝ်ႈၵႆႈ ဢေႃႈၶႃႈ မႃးထၢမ်တီႈလုၼ်ႈတႃႇ။ ဢေႃႈ ၼႆႉ ၶၢင်ႈဝၢၼ်ႇၼႆႉၵေႃႈၼႃႇ။ ၵွင်တၢင်းလူင်ၼႆႉ ပေႃးၵွင်ၼႆႉ။ ၵွင်တၢင်းလူင်။ ဢေႃႈ ၵွင်တၢင်းလူင်ႁႃႉ။ ဢေႃႈ ဢေႃႈ။ ဢူဝ်ႈ ၼမ်ႉတႄႉၶႅမ်ႉတႄႉ သႂ်လီၵႄႈ တူၺ်းၶႃႈလႄႈ။ ၼမ်ႉၶႅမ်ႉၼႃႇ။ ဢၼ်သၢႆး ဢေႃႈၶႃႈ ပႆလႆႈႁွပ်ႈၼၼ်ႉၼေႃႈ။ မၼ်းၵေႃႈႁဝ်းပႆၵႂႃႇတၢင်းမုၼ်း ပႆၵႂႃႇၼႂ်းၼႃးတၢင်းမုၼ်း ပႆၼႆႉ မႃးၺႃးတၢင်းလူင် လႆႈပႆမႃးတၢင်းလူင်ၶိုၼ်း။ ဢေႃႈၶႃႈ ၵီႇၵႃးမႃးၵမ်းပႆၵမ်း။ ဢေႃႈၶႃႈ ယႃႇပေႁၼ်ၼႆၵေႃႈ ႁၼ်ၶလိပ်ႉဝီႇတီႇဢူဝ်ႇၼႆႉၼႆၵေႃႈ ယွၼ်းသူးႁႂ်ႈၸဝ်ႈတႃႇၼႁဝ်းလႆႈၵုသူဝ်ႇၼမ်ၼမ်ၵၼ်ၼေႃႈ။ ၼဵၵ်းလၢႆႉ ၼဵၵ်းသျႄး ၼဵၵ်းၾေႃးလူဝ်း တိတ်းတၢမ်းပၼ် ၾဵတ်ႉၼႆႉ မဵတ်ႉတႃႇဢိတ်းၶႃႈၼေႃႈ။ သႃႇထု သႃႇထုၶႃႈ။ ႁဝ်းၶႃႈတေၵႂႃႇထႅင်ႈၼေႃႈ၊ ႁဝ်းတေၵႂႃႇႁႃလွတ်ႇၼႆႉ ဢၼ်လွၼ်ႉယူႇၸွမ်းဝၢၼ်ႈၼွၵ်ႈၼႆႉ ၼႆႉႁဝ်းဢဝ်ၶူဝ်းလုၵ်ႈဢွၼ်ႇ ၶူဝ်းဢုၼ်ႇ မႃးတွၼ်ႈၼႆၶႃႈ။ ၶႃႈ ၼႆႉ လူတ်ႉၶိူင်ႈပိူၼ်ႈမႃးၵိုတ်းလိုဝ်ႈဝႆႉ ပိူၼ်ႈၼႆႉၵႂႃႇၼႂ်းၼႃး ၵႂႃႇပုၵ်ႇၽၵ်းမီႇ တၢင်းၼႂ်းပုၼ်ႉၼႃႇၼႆႉ။ ၼႆႉၶႃႈ ၼႃႈႁိူၼ်းပိူၼ်ႈ ဝႆႉၵမ်းယူႇႁိူၼ်းၶႃႈ ပိူၼ်ႈလူင်းပုၵ်ႇၽၵ်းမီႇတၢင်းတႂ်ႈမူတ်း။ မႃးတွၼ်ႈၶဝ်ႈမုၼ်းၵူၼ်းထဝ်ႈ သႃႇထုၶႃႈ။ မႃးႁႅင်းဢဝ်မႃးပွၵ်ႈၶဝ်ႈမႃးၼႃႇ။ ဢေႃႈ ၼၼ်ႉ တႃႇမီးဢိတ်းၼၼ်ႉၼႃႇၼႆႉ။ ဢေႃႈ ၼၼ်ႉၵေႃႈ ဢေႃႈ မီးသွင်ထဝ်ႈၼႆႉမၼ်းၼႃႇ။ ဢေႃႈ မီးသွင်ထဝ်ႈ တၢင်းပုၼ်ႉပိူၼ်ႈမီးဢေႃႈၼႃႇ။ တၢင်းပုၼ်ႉ ၸႂ်ႈမဵဝ်းလဵဝ်ၵၼ်။ ၵမ်းၼႆႉၶႃႈ မႃးၺႃးတၵႃႇၸွမ်းတၢင်းၼေႃႈ မႃးၵႆႈၼႆႉၶႃႈ မႃးၸူးႁဝ်း တေလူမႃးဢူဝ်းၼႆၶႃႈၼေႃႈ ၵူၼ်းၼေႃႈ။ ဢေႃႈၶႃႈ တေလူမႃးဢူဝ်းႁဝ်းၶႃႈၼႆႉ ႁဝ်းၵေႃႈလႆႈမႃးၸွမ်း ဢူဝ်းဝၢၼ်။ ၼႃႈမႄႈထဝ်ႈတၢင်းၼႃႈၼၼ်ႉၼႆႉၼႃႇ။ တေဢူဝ်း လႄႇလူမႃး ဢူဝ်းၸဵမ်မႃး ဢူဝ်းဝၢၼ်ႁဝ်းၶႃႈ ၼင်ႇမႃးဢိုၼ်ႁႄႉၼႆဝႃႇ။ ၺႃးၵၼ်ၸွမ်းတၢင်း မႆႉယၢင်ႇဢႃႈၸဝ်ႈ။ ႁႃး ၸၢင်ႈၺႃး ဢဝ်မိူဝ်းႁဵတ်းလႆႈၼႃႇ။ ၵေႃႈတေႃႇလႆႈတႄႉ ႁဵတ်းၶူင်ၼႃႇ။ ၶႃႈ ၼႆႉ သမုၼ် ၼႆႉလႄႈ တူၼ်ႈမႆႉယႂ်ႇ တူၼ်ႈမႆႉလူင် ႁဝ်းၶွင်သၢမ်ပႃးၶႃႈၼႃႇ တင်းတႃႇၵၢပ်ႇၵေႃႈ ထိုင်မႃးဢွၼ်မႃးလႄႇၶူၼ်ဝႃႈ ၼႆႉတႄႉ ပေႃးလၢၵ်ႇလၢႆးၶႃႈၼေႃႈ။ ၼႆႉ ထိုင်ဝႃႈဝၼ်းလိုၼ်း ႁႂ်ႈၼႆၵေႃႈ ဢွၼ်ၵၼ်မႃးလႄႇ သူၼ်ၼၼ်ႉ မႃးလႄႇႁႆႈၼႆႉ ယဝ်ႉၵေႃႈ ဢဝ်ၶူဝ်းဢုၼ်ႇမႃးတွၼ်ႈလွၼ်ႉပႃး ၶမူၼ်းၼွၼ်ႇ ဢူဝ်ႈ မိူၼ်ၸိူင်ႉၼႆၶႃႈၼေႃႈ။ ၶႅၼ်းႁႂ်ႈၼွၼ်းယူႇလႆႈ ပဵၼ်ၽွၼ်းလီယၢင်ႇၵဝ်ႇၵၢင်မဵဝ်းၶႃႈ။ မႃးႁႂ်ႈၼႆၵေႃႈ ပဵၼ်ၽွၼ်းလီဢိတ်းၼိုင်ႈ မႃးလႄႇ ဝၢၼ်ႈၼွၵ်ႈဝၢၼ်ႈၼႃးပၢင်ႁဝ်းႁႄ ဢဝ်ႁိုဝ်တႅၵ်ႇဢိတ်းၼိုင်ႈၶႃႈၼေႃႈ။ ယူႇဝတ်ႉႁႄ တၢင်းၼၢဝ်ၶႃႈ တၢင်းပေႇဢိတ်းၼိုင်ႈ ႁႃတိုဝ်ႉတၢင်းမႃး ပႆပႆႁဝ်း။ ဢူဝ်ႈ သူၼ်မႄႈထဝ်ႈၵႂၢင်ႈၼႆႉ ယင်းဢဝ်ၼႃႇ။ ႁဝ်းလႅင်းၼႃႇ။ ဢေႃႈ။ ၼၼ်ႉဢေႃႈ ၵိၼ်ၼၼ်ႉၼၼ်ႉ မၼ်းၶႃႈၼႃႇၶႃႈ။ ဢေႃႈ ယႃႇလူင်းၼေႃႈ။ ၼႆႉၶိုဝ်း ၼႆႉ ဢေႃႈ လႃႈ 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 ဢူၺ်း။ ဢမ်ႇတွင်း ႁူၺ်ႇလႆႈ ႁူၺ်ႇလႆႈ ထႃႈသေလူင်း ဢမ်ႇတွင်း ႁူၺ်ႇဢေႃႈ။ ၵေႃႈၶႂ်ႈ ႁူင်းၼႆႉၵေႃႈ ၶႂ်ႈဝႃႈၼႃႇ ၼႃႇ ၼႃႇ ၼႃႇ။ မႃးပွၵ်ႈၵိၼ် ဢေႃႈ ၼႆတူၺ်း။ ႁႄႇလူဝ်ႇ ၽူဝ်ၶွင်ၼၢင်းလၢႆး မူၼ်းဢွင်ႇယွင်ႇၼႃႇ။ လၢႆပီယဝ်ႉလႃႇ။ ၶႃႈၵေႃႈ သိုဝ်ႉဝႆႉၼႂ်းလွၼ်ႉဢိတ်းၶႃႈ။ ၸႂ်ႈၵႂႃႇလႆႈၼႆႉ။ ႁဝ်းၵေႃႈ ၼႆႉမီးၶႃႈဝႃႈ ၵေႃႈ ၶဝ်ႈမႃးၼႆႉ။ ဢေႃႈ ဢေႃႈ ယဝ်ႉၼႆၵေႃႈ ၼႆတႄႉ။ ဢေႃႈ ယဝ်ႉၶႃႈ။ ၼႆႉ တုၵ်ႉလႆႈမႃး တႆးတၢင်းလႂ်။ ဢေႃႈ ၶႃႈ ၵေႃႈၼႆႉယဝ်ႉ။ တၢင်းယၢၼ်း။ ဢေႃႈ မႃးလႄႇၵႆၵေႃႈ ယူႇဝၢၼ်ႈလႂ် ယၢၼ်း ၶဝ်ႈမႃး ယၢၼ်းၼႆႉ။ ၸွမ်းၵၼ်ၶႃႈ ၼႆႉ တၢင်းဢီႇၼႆႉၶဝ်။ ဢေႃႈ ၼၼ်ႉၼႃႇ။ ဢေႃႈ ဢေႃႈ မိူဝ်ႈပုၼ်ႉမႃး ဢမ်ႇၺႃးၵၼ်လႃႇ။ ၶႃႈ။ မႃးယူႇၼႆႉ လၢႆပီလႃႇ တၢင်းယၢၼ်း။ မႃးလၢႆပီပၢႆယဝ်ႉၶႃႈၼႆႉ။ ဢေႃႈ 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 ၶႅၼ်းၼႃႇ တၢင်းၼႆႉ ႁဵတ်းၵၢၼ်။ ဢေႃႈ ၶႅၼ်းၼႆႉ တၢင်းႁဝ်းဝႆႉ။ သႃႇထု သႃႇထု။ လႆႈဝၼ်းၵၼ်ႁိုဝ် တၢင်းၼႆႉ။ ဝၼ်း ပေႃးၸွမ်းဝၼ်းၸဵတ်းႁဵင်ၶႃႈဝႃႈ တေလႆႈ လႆႈဝၼ်းသွင်ၶႃႈ ပတ်ႉၶဝ်ႈ။ ဢေႃႈ ၵျႃႉလူးၼႃႇ။ ဢေႃႈ သႃႇထု သႃႇထု။ ဢေႃႈၶႃႈ။ ဢဝ်ၶူဝ်းဢုၼ်ႇမႃးတွၼ်ႈလွၼ်ႉၼႃႇ။ ဢေႃႈ ၶူဝ်းဢုၼ်ႇမႃးတွၼ်ႈ။ တၢင်းပုၼ်ႉၵေႃႈမီး ဢမ်ႇၸႂ်ႈလွၼ်ႉ မီးႁႃႉတေႃႈ ၶဝ်ၵႂႃႇၼႆႉ။ ၶဝ်မီးၶႃႈ ၶဝ်တိုၵ်ႉပဵၼ်ႁႃႉ ဢွင်ႇၵၼ်ၼႆႉ မီးၶဝ်ၼႆႉၶႃႈ လွၼ်ႉၼမ်ၼႃႇၶႃႈ တၢင်းၼၼ်ႉ။ ၸဝ်ႈမီးၼေႃႈ။ ဢေႃႈ ၸဝ်ႈလႆႈယူႇၼႆႉ ဢမ်ႇယူႇၼႆႉ။ မီးထဝ်ႈလႆႈယူႇၶႃႈၼေႃႈၶႃႈ။ လွၼ်ႉၼႆႉ ဢမ်ႇယူႇဢႃႈ။ ဢေႃႈ လွၼ်ႉလႆႈဢဝ်ၵႂႃႇၸဝ်ႈမီးၶွင်ၶႃႈ။ သမ်ႉတေၵႂႃႇလႂ်ၼႆၼႃႇ ထွင်ႇၵႂႃႇၵႆ ပေႃးပႆၼႆၼႃႇ။ တုင်းႁူင်းတုင်းပွႆးၼႆႉ ဝၢၼ်ၼေႃႈ။ ဢေႃႈ ၸွၼ်မႃးၵွၼ်ႇၼႃႇ။ ၵႂႃႇမႃး။ ၵႂႃႇမႃး။ ၶဝ်ႈၶူဝ်းဢုၼ်ႇမႃးတွၼ်ႈၼွင်ႉဢဝ်။ ဢဝ်ၶႃႈ ဢေႃႈ ၼႆလူး။ ဢဝ် ဢဝ်ၶႃႈ ဢေႃႈ ၼႆလႄႈ။ မႃး ႁႃႉ မိူဝ်းမႃး မႃး မိူဝ်းဢဝ်။ ဢဝ်ၶႃႈ။ ဢူဝ်း ၵႂႃႇႁႅင်းမႃး ၼႃႈဝုၺ်ႉမူတ်းၼႃႇ။ ဢဝ် ဢဵၼ်ၵူင်ႇ ႁႃႉ ၵႂႃႇႁႅင်းမႃး ၼႃႈဝုၺ်ႉမူတ်းဢီႈ။ ဢႃးလူဝ်း ယႃႇဢႄႇၼႆႉ ဢမ်ႇၶိုတ်းဢိူဝ်ႈ။ ဢိူဝ်ႈ တပ်းတိၼ်လွတ်ႈယဝ်ႉႁေး။ ဢဝ်ဝႆႉတၢင်း။ ဢဝ်လႄႈ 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 ၸူမ်းၶႃႈ။ ဢေႃႈၶႃႈ ၼႆႉ ၶမုၼ်းၵေႃႈလႆႈ မၢၵ်ႇဢူမ် မၢၵ်ႇဢူမ်။ ဢဝ်လႄႈ ဢဝ်လႄႈ ၸူမ်းၶႃႈ။ ၼႃႈဝႆႉလုၵ်ႈဝူၺ်ႇဢေႃႈ။ ဢိူဝ်ႈ သွင်ၵေႃႉၼႆႉ ဢွၵ်ႇမႃးလႄႈ။ မႃးလႄႈ မႃးလႄႈ လႃႈ ဢီႈၽူၺ်။ ဢဵၼ်ၶဝ် ၸူမ်းၼႃႇ လႆႈၶူဝ်းမႂ်ႇ ၸူမ်းၼႃႇဝႃႈႁေး။ မႃး ပႅၵ်ႇၶႂ်ႈၸူမ်း မႃးႁေး ႁႂ်ႈပၼ်ၶူဝ်းမႂ်ႇ။ လႆႈၶူဝ်းမႂ်ႇ လႆႈၶူဝ်းမႂ်ႇ မႃးလႄႈ မႃးလႄႈ ထႅင်ႈသွင်ၵေႃႉ လႆႈပၼ်လူး။ ငၢၼ်းပိူၼ်ႈလႆႈတၢင်း ၶိုၼ်းထႅင်ႈသွင်ၵေႃႉ မႃးလႄႈ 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 မႃး မႃး ၼၼ်ႉ လႆႈၶူဝ်းမႂ်ႇ ပိူၼ်ႈၸူမ်းၼႃႇၼႆ မႃးလႄႈ ထႅင်ႈသွင်ၵေႃႉ မႃး။ ဢၼ်ၼၼ်ႉၼႆႉ ၶူဝ်းၼၼ်ႉၼႆႉ ၸႃႉၼႃႇ ၼႃႇ ၶူဝ်းၼၼ်ႉ ၼႆႉ ၵေႃႉယႂ်ႇၼႆႉ လႅပ်ႈမႅၼ်ႈၼၼ်ႉၼႆႉ ၵေႃႉယႂ်ႇပုၼ်ႉၼၼ်ႉ ၵေႃႉသိူဝ် ၼၼ်ႉ ၵေႃႉသိူဝ်လႅင်ၼႃႇ မႃးႁိုဝ်ၼႆႉ မႃးလႄႈ မႃး မႃးလႄႈ မႃးလႄႈ ၼႆႉ ၵေႃႉၼႆႉ လႆႈဢဝ် ၼၼ်ႉၵေႃႈ ဢဝ်လႄႈ မႃး ဢဝ်လႄႈ လႃႈသႂ်ႇ ဢဝ်လႄႈ မႃးလႄႈ ပၼ်မႅင်းဝႆႉၼႃႇၵေႃႈ ဢဝ်ၶႃႈ ၼႆႉ ၵီႈတူၺ်း တွင်းမႅၼ်ႈၵေႃႈ မႅၼ်ႈဢိတ်းၼေႃႈ မၼ်းၼႆႉ ႁႂ်ႈလၢႆႈပၼ် တူၺ်း ယႃႇပေ တွင်းမႅၼ်ႈၼႃႇ မႄႈထဝ်ႈ မႅၼ်ႈၼေႃႈ ယၢၵ်ႈတူၺ်းဝႃႈ မႅၼ်ႈ ႁႂ်ႈလၢႆႈပၼ် တွင်းမႅၼ်ႈ မႄႈထဝ်ႈ မႅၼ်ႈၼေႃႈ ဢေႃႈၶႃႈ မႅၼ်ႈၵေႃႈလီ သႃႇထုၼႃႇ ဝႃႈမႅၼ်ႈၼေႃႈ သႃႇထုမေႃ ဢေႃႈၶႃႈ ယူႇလီၵိၼ်ဝၢၼ်ၶႃႈ သႃႇထုၶႃႈ သႃႇထု ႁႂ်ႈပၼ်ၼွင်ႉဢွၵ်ႇၼႆႉ သွင်ႁိူၼ်းၼႃႇ ဢူဝ်း ၵေႃႉၼၼ်ႉၼႆႉ ၶီႈဢၢႆၼႃႇ လူင်ၼၼ်ႉ မႃးၸွမ်း မၼ်းၵေႃႈႁႂ်ႈၸူမ်းၼႃႇ ၽႂ်ႁႂ်ႈၸူမ်းၼႆႉ မၼ်းၵေႃႈႁႂ်ႈၸူမ်း ႁႂ်ႈၸူမ်းမႃးၼႆႉ မၼ်းၵေႃႈၼႆႉ လူၺ်ႈ ဢၢႆႈၶူမ်းမႃးယဝ်ႉၼႆႉ ႁွၵ်ႇလဵၼ်ႈၵႅၼ်ႇၼႃႇ ဝၼ်းၼႆႉ ဢမ်ႇၶႂ်ႈလီႁၵ်ႉဝႆႉဢဝ်ၼႆႉ ၼၢင်းၼႆႉ လီႁၵ်ႉဢႃႈ လူၺ်ႈ ဢူၺ်း ၵူႈဝူၺ်းဝႃႈ ဝူၺ်းၼေႃႈ ၼႃႈဝူၺ်း ဢူဝ်ႈ မႄႈဢႃႈ ၼၼ်ႉလူး ဢူဝ်ႈ မႄႈဢႃႈ လႃႈ ပိူၼ်ႈဢူဝ်ႈ ပိူၼ်ႈဢူဝ်ႈ။ ဢၢႆ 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 မိူဝ်ႈၼၼ်ႉ မႄႈဢွၵ်ႇၼႃႇ ႁႂ်ႈၵႂၢင်ဢွၵ်ႇလႆႈထႅင်ႈဢိတ်းၼႃႇ။ ဢဝ်ၶႃႈ ဢဝ်ၶႃႈ ၶႃႈ ပႂ်ႉႁိူၼ်းၵႂႃႇသူ ပႂ်ႉႁိူၼ်းၵႂႃႇ လႃႈ မႄႈယိင်းၼႆႉ လုၵ်ႈဢွၼ်ႇၼႆႉ မႄႈယိင်းၼႆႉ ၵေႃႉလႂ်မႄႈယိင်းၵေႃႉၼႆႉ ၵေႃႉၼႆႉၵူၼ်းၸၢႆး တွၼ်ႈၶူဝ်းၵူၼ်းၸၢႆး ဢဝ်တႅၵ်ႈဝႆႉၵူၺ်း လႅပ်ႈလႆႈဢႃႈ။ တူဝ်ၶယႂ်ႇဝႆႉ တႅၵ်ႈဝႆႉၵူၼ်း လႆႈဢႃႈ လႆႈဢႃႈ တႅၵ်ႈဝႆႉၼေႃႈ လႆႈၼေႃႈ ဢေႃႈ လႆႈဢႃႈ လႆႈၼႃႇ သႃႇထု ဢဝ် တွၼ်ႈၶူဝ်း ဢဝ် သႃႇထုၼေႃႈ ဝႆႈဢႃႈ မႃးဝႆႈဢႃႈ ပီႈ သႃႇထုၶႃႈ။ ဢဝ် သႃႇထု သႃႇထု။ ၼႆႉၵေႃႈ ၼႆႉတႅမ်ႈ ဢဝ်ၵီႈပၼ်တူၺ်း ဢွၵ်ႇမႅၼ်ႈၼႆႉ ၵီႈ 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 တႅၵ်ႈတူၺ်း တူၺ်း တူၺ်း။ ဢူဝ်ႈ မႅၼ်ႈၼႃႇ ၵမ်းဢဝ်မိုဝ်းမႅၼ်ႈ ႁဝ်းလႆႈလၢႆႈၵမ်းလဵဝ်ၼႃႇ မၼ်းမႅၼ်ႈ။ ဢၼ်ၼၼ်ႉၵူၺ်း ၵူၼ်းယိင်းၼႃႇ။ ဢေႃႈ မိူၼ်ၵူၼ်းၸၢႆးၼေႃႈ။ ယႂ်ႇၼႄႇ။ ယႂ်ႇၵႂႃႇ ဢဝ်ၵႂႃႇ ဢဝ်လဵၵ်ႉမႃးတူၺ်းၵူၺ်း ၵႂႃႇလဵၵ်ႉမႃး ၵႂႃႇလဵၵ်ႉမႃးတူၺ်း ၼႆႉၵႂႃႇတူၺ်းၼႃႇ ၵႂႃႇ ၵႂႃႇတူၺ်းမုၼ်းၼႃႇ မွၵ်ႈၶူပ်ႇၼႆႉၼႆႉၵူၺ်း။ သႃႇထုဝႃႈ။ မႅၼ်ႈၼႄႇ။ မႅၼ်ႈၼေႃႈ မႅၼ်ႈၼေႃႈ။ ၼၼ်ႉလႄႈ ၵူၼ်းၵေႃႈမႅၼ်ႈၼႄႇ။ တေယႂ်ႇမႃးလူး။ မႅၼ်ႈၼႃႇ။ ဢေႃႈ ပွႆႇၶိုၼ်းဢဝ်ၼၼ်ႉလႄႈ။ တွၼ်ႈငိုၼ်းဝႃႈၼႆ ၸၢင်ႈတွၼ်ႈငိုၼ်းဝႃႈၼႆ။ ဢဝ် ၼၼ်ႉ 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 ဢဝ်ငိုၼ်းဝႃႈ ဢဝ် ၸၢၵ်ႈၶူဝ်းဝႆႉၵွၼ်ႇ။ မႃးၼေႃႈ မႃးၼေႃႈ။ ဢူဝ်ႈ လႅတ်းၼႃႇ။ သႃႇထုၼႃႇ မိူဝ်းၼႃႇ။ ၼႆႉ ထၢင်ႇၸဝ်ႈၼႆႉၵေႃႈလႆႈၼႃႇ။ ဢူဝ်ႈ ဢဝ်ပႅတ်ႈတူၺ်းၼႃႇၼႆႉ။ ဢုၼ်ႇ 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 မႅၼ်ႈႁႃႉ မႅၼ်ႈႁႃႉ မႅၼ်ႈၼေႃႈ။ ဢူဝ်ႇၶေႇ သႃႇထု။ ၵူၼ်းၵေႃႈမႅၼ်ႈၼေႃႈ။ ဢေႃႈ သႃႇထု။ ဢူဝ်ႇၶေႇ သႃႇထု။ လႆႈၵူၼ်းဢုၼ်ႇၼႃႇ ဝၼ်းၼႆႉ မိူဝ်ႈသႃႇထုလႄႈ တွင်းမႃးသႃႇထုၼႃႇ။ သႃႇထုၶႃႈ။ မိူဝ်ႈၵေႃႈ လႆႈလႆႈသူၼ်မၢၵ်ႇၸွၵ်းၼႆႉၵေႃႈလႆႈၶႃႈၼေႃႈ။ ၸွၵ်း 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 ၶဵဝ်ဝၢၼ် သူမ်ႈၶဵဝ်ဝၢၼ်ၼႆႉၶႃႈ။ တၢင်းၼႆႉ ၶွင်ၼႆႉ မီးလေႃႉၵႆႇႁႄႉ။ ၼေႃႈ ၼႆႉၶႃႈၼႃႇ ၸွၵ်းၵွၼ်ႇ။ ၵေႃႈ ႁူဝ်ယႂ်ႇမႃးၼႃႇ မၼ်းၼႃႇ သူမ်ႈၶဵဝ် ဢေႃႈ။ ၸိုဝ်ႈတိုဝ်ႉႁူတ်းၼႃႇ ပူင်းဝႆႉၵေႃႈၼႃႇ ၵူၺ်းၵူၺ်းၼႆႉ မၼ်းပဵၼ် ၼႆႉ မႃးႁႃၸုမ်းမၢၵ်ႇၸွၵ်းဝႃႈ လႆႈၼႃႇ မေႃၶၢႆဝႃႈ။ ဢိူဝ်ႈ ၸွမ်းယူႇၼႃႇ ၸွမ်းယူႇ ၵဵပ်းၵူၺ်းဢႃႈၵေႃႈ။ ဢိူဝ်ႈ ၼႆႉ သိုပ်ႇဝူၼ်ႉထၢမ်ႁႂ်ႈဝႃႈ။ ၵူၺ်းၵေႃႈ ၼၼ်ႉလႄႈ။ ၸဵပ်းႁႃႉ။ ဢေႃႈ ၸဵပ်းၼေႃႈ။ ၸဵပ်းဢေႃႈ ၸၢမ်းတႄႉ။ လႆႈမႃး ဢၼ်ၵဵပ်းပၼ်ႁူင်းၼႆႉၼႃႇ။ မၼ်းၽတ်ႉ ၼမ်ၽတ်ႉလႄႈ ပေႃးၵႂႃႇၺႃးပၢႆၼၼ်ႉၼႆႉ။ ၵဵပ်းဝႆႉပဵၼ်ၵွင်လႄႈၼႃႇ။ ဢေႃႈ ၵေႃႈတူၺ်းၼႆႉၵေႃႈ ၼႆႉ မႄႈလဵင်ႉ မႄႈလဵင်ႉ သူၼ်မၢၵ်ႇၸွၵ်းၵၼ်ၼႃႇ။ လႆႈၶႃႈ။ ဢိူဝ်ႈ ၵူၺ်း ၼႆႉၶႃႈ လႆႈၶႃႈ ပွၵ်ႈႁဝ်းၶႃႈ ႁဝ်းၶႃႈ ဢမ်ႇလႆႈမႃးလၵ်ႉၶႃႈၼႃႇ ၸဝ်ႈသူၼ်ယူႇၵေႃႈ မႃးၵဵပ်းဢွၼ်ႁူင်းၼႆႉၶႃႈၼႃႇ မႃးၸိမ်းၼႂ်းဢွၼ်ႁူင်း ၼွင်ၸဵမ်းၼႆႉ ၶႂ်ႈၸိမ်းၼႂ်းၼေႃႈ ၼွင်လႆႈၸဵမ်းၼႆႉ ၸဝ်ႈၶူးလၢတ်ႈၼႆႉ မၼ်းတေလႆႈမႃးလႆႈၼႆ ပေႃးလုၵ်ႉၼႂ်းဝဵင်းမႃး။ ဢေႃႈ ႁဝ်းၶႃႈတေလႆႈမႃးတီႈဝၢၼ်ႈပၢၵ်ႇၶႃးၶႃႈ။ ဢေႃႈ ပေႃးဝႃႈၶဝ်ႈမႃးဝၢၼ်ႈပၢၵ်ႇၶႃးၼႆ ၵူၼ်းတီႈၵျွင်းၵဝ်ႇဝၢၼ်ႈပၢၵ်ႇၶႃးၼႆ လဵဝ်ႉၽၢႆႇသၢႆႉၶႃႈ။ ဢေႃႈ ပေႃးလဵဝ်ႉၽၢႆႇသၢႆႉၵေႃႈ မႃးတီႈၼႆႈၶႃႈ။ မႃးတီႈၼႆႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ မႃးတီႈၼႆႈ။ ၸဝ်ႈသူၼ်ဝႃႈႁိုဝ်ၵေႃႈ။ ၸဝ်ႈသူၼ်မၼ်းပဵၼ်ၸၢႆးပိင်ႇၺႃႇၼႆၶႃႈ။ ၸၢႆးပိင်ႇၺႃႇၼႆၼေႃႈ။ တၢင်းတၢင်း ဢေႃႈ ၸဵမ်ဢေႃႈ ၸဵမ်ၵျႃႉ ဢေႃႈၶႃႈ။ လႆႈၶႃႈ လႆႈၶႃႈ။ ဢေႃႈ ၼၼ်ႉလႄႈ ၸဝ်ႈၶူးသုင်ၼႆႉ ၼႆႉလႄႈ ၸဵမ်ယဝ်ႉဝႆႉၸဝ်ႈ ၸဵမ်ၵျႃႉ ၸဵမ်ဢေႃႈ ၸဵမ်ၼေႃႈ။ ဢူဝ်ႈ ပုၵ်ႉၼႆႉၼႃႇ ပုၵ်ႉပွင်ၼႆႉ ၼႆႉပဵၼ်ပႃႇယႂ်ႇတႄႉၼႃႇ တေယႂ်ႇမႃးထႅင်ႈၼႆႉၶႃႈၼႃႇ။ ၼႆႉၵေႃႈ တိုဝ်ႉႁူတ်း တိုဝ်ႉႁူတ်းၼမ်ၼႃႇ။ လုၵ်ႉ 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 ဢူဝ်ႇၶေႇ ဢူဝ်ႇၶေႇ။ သင်ဝႃႈမီးၸိူဝ်ႉတၢင်းလႆႈမႃးၼႆၵေႃႈ မႃးပၼ်ႁႅင်းဢၼ်လႂ်ၶႃႈၼေႃႈ။ လုၵ်ႉဝဵင်းမႃးၵေႃႈ ဢမ်ႇပေႃးၵႆ ယူႇတၢင်းဢွၵ်ႇဝဵင်း ဝဵင်းမိူင်းပၼ်ႇၶႃႈ။ မိူဝ်ႈၼႆႉ ဝၢႆးႁဝ်းၵႂႃႇတွၼ်ႈၶူဝ်းဢုၼ်ႇလွၼ်ႇၼႆႉၵေႃႈ မႃးဝႄႉတူၺ်း လႄႇသူၼ်တူၺ်း လႄႇ မၢၵ်ႇၸွၵ်းပႃးၼႆ လႄႇသူၼ်မၢၵ်ႇၸွၵ်းၼႆၶႃႈ။ ဝၢႆးႁဝ်းၵႂႃႇတွၼ်ႈၶူဝ်းလွၼ်ႇမႃးၶႃႈၼေႃႈ။ ၵႂႃႇတွၼ်ႈၶူဝ်းဢုၼ်ႇလွၼ်ႇမႃး မၼ်းမိူၼ်ႁိုဝ် လႆႈၶၢဝ်ႇဝႃႈ မီးသူၼ်မၢၵ်ႇၸွၵ်းႁႄႉ တၢင်းဢွၵ်ႇဝဵင်းၼၼ်ႉၼႄႇ ႁႂ်ႈမႃးဝႄႉလႄႇတူၺ်း။ ၼမ်မႆႉႁႃတူၼ်ႈလႆႈ လႆႈမီးယူႇမွၵ်ႈ ပၢၵ်ႇပၢႆမီးယူႇၼႃႇၶုၼ်ၼေႃႈ။ လဵင်ႉမူပႃးၼေႃႈ ၼႆႉ ၵႄႈသူၼ်ၼႆႉ ၶိုဝ်းဝႃႈ ပုၵ်ႇမၢၵ်ႇၸွၵ်းမဵဝ်းလဵဝ် လဵင်ႉမူပႃး။ ၼႆႉ တၢင်းၶဝ်ႈသူၼ်မၢၵ်ႇၸွၵ်းၶႃႈ တေမီးတူၼ်ႈမႆႉလူင်လူင်ၼႆႉၶႃႈၼေႃႈ။ ႁဝ်းၶႃႈဢဝ်ၵႃးဢွၼ်ႇမႃး ယင်းၶဝ်ႈလႆႈၶႃႈၼေႃႈ။ ၸဝ်ႈၶူးဢဝ်ၵႃးဢွၼ်ႇမႃးသူင်ႇႁဝ်း ယင်းၶဝ်ႈလႆႈၼႆႉ။ ပေႃးၶႂ်ႈမႃးလႄႇမႃးလၢဝ်း ပေႃးၶိင်ႇႁႅင်ႈၶိင်ႇၵတ်းလႆႈ ၶဝ်ႈလႆႈၶႃႈ။ ပေႃးၶိင်ႇႁိုဝ်လႆႈ ဢမ်ႇလႆႈ ယင်းပေႃးၵႃးတႅမ်ႇၼႆလႆႈ။ ဢူဝ်ႇၶေႇ ၼႆႉလႆႈၵူၺ်း။ ဢေႃႈၶႃႈ ဢေႃႈၶႃႈ ၼႆႉ ၸဝ်ႈၶူးတေပွင်ႇလႅင်းၼေႃႈ တၢင်းၶဝ်ႈသူၼ်မၢၵ်ႇၸွၵ်းၶႃႈၼႃႇ မႃးၼႆႉၶႃႈၼႃႇ။ ဢေႃႈၶႃႈ ၼႆႉၶႃႈ ပဵၼ်သူၼ်မၢၵ်ႇၸွၵ်း ဝဵင်းမိူင်းပၼ်ႇၶႃႈ။ ဢေႃႈ မီးတီႈတၢင်း မီးဝၢၼ်ႈပၢၵ်ႇၶႃးၼႆႉၶႃႈ ၼႆႉပဵၼ်တၢင်းၶဝ်ႈၵႂႃႇသူၼ်မၢၵ်ႇၸွၵ်းၼႆႉၶႃႈၼေႃႈ။ ဢေႃႈၶႃႈ။ ၶႃႈ မၢၵ်ႇၸွၵ်းဝၢၼ်ၼႆႉၶႃႈၼေႃႈ။ ၵႂၢင်ၼႆႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၵႂၢင်ၼႆႉၶႃႈ။ ၼႆႉၶႃႈၼႃႇ ၵႂၢင်ၼႆႉၶႃႈၼႃႇ။ တေမီးတၢင်းၼႆႉ ဢမ်ႇပေႃးယၢပ်ႇတႄႉတႄႉၵေႃႈ ၵႂႃႇလႆႈဢိူဝ်ႈၵေႃႈ ၵူၺ်းပႆႇမီးပၢႆႉမၼ်းသင်။ ဢေႃႈၶႃႈ ဝၢႆးႁဝ်းၵႂႃႇလူႇသိူဝ်ႈဢုၼ်ႇလွၼ်ႇမႃးၵေႃႈ လွၼ်ႇၵေႃႈသႂ်ႇမႃးပၼ်ၵမ်းလဵဝ်ၶႃႈၼႃႇ။ တွင်းၶႅမ်ႉ တွင်းၵတ်းလီ ဢေႃႈ တွင်းဢုၼ်ႇလီ ဢုၼ်ႇလီၼေႃႈ။ ဢေႃႈၶႃႈ မိူဝ်ႈၵႆႈႁဝ်းၼႆႉ ႁဝ်းဢဝ်သိူဝ်ႈဢုၼ်ႇမႃးတွၼ်ႈလွၼ်ႇၶႃႈၼေႃႈ။ မိူဝ်ႈၼႆႉ ၺႃးဢဝ်သီႇႁႃႈႁူၵ်းၶိုၼ်းၶႃႈၼႃႇ။ ႁဝ်းဝၢႆးႁဝ်း ပလီႇသူၼ်းမၢၵ်ႇၸွတ်ႇမႃးၵေႃႈ ဢီႈၼွင်ႉၼႆႉ သႂ်ႇမႃးၼႄႁဝ်း လဵဝ်ႁဝ်းၼႆႉ ဢဝ်မႃးၵၼ်ၼႃႇၶႃႈ လိုမ်းတူၺ်း ပႆမႃးတၢင်းလင်ႁဝ်း။ မၢင်ၼႆႉ မႃးၸုၵ်းတၢင်းၼႆႈ လႅတ်ႇထွင်ႇၼႃႇ။ ႁႄႇလူဝ်ႇ ႁႄႇလူဝ်ႇ မီးၽူင်းႁႂ်ႈလႃႇ ၽူင်းၽႃႇ ၽူင်းမႄႈမႄႈဢႃႈ ၽူင်းမႄႈမႄႈၼေႃႈ။ ဢေႃႈၶႃႈ သႃႇထုၼႃႇ မႅၼ်ႈဢီႈလီ မႅၼ်ႈဢီႈလီ ၼႆႉမႃးဢဝ်ဝႆႉၵမ်းၽူင်း ၼႆႉမႅၼ်ႈဢီႈလီ။ ဢေႃႈၶႃႈ ဝၢႆးႁဝ်းၵႂႃႇ တွၼ်ႈၵေႃႈ လွၼ်ႇသႂ်ႇၵမ်းလဵဝ်ၶႃႈၼႃႇ ၶူဝ်းဢုၼ်ႇတီႈႁဝ်းဢဝ်မႃးတွၼ်ႈမိူဝ်ႈၵႆႈၶႃႈၼႃႇ။ ဢူဝ်ႇၶေႇ လွၼ်ႇႁိူၼ်းၼႆႉၶႃႈ ၼႆႉ ႁိူၼ်းတၢင်းလင်ၼႆႉၶႃႈၼႆႉ။ ဢေႃႈၶႃႈ ပေႃႈမႄႈလုၵ်ႉၵႃႈလႂ်မႃးၵေႃႈ။ ႁႃး။ ပေႃႈမႄႈယူႇလႂ်ၵေႃႈ။ ယူႇတီႈၼႆႈ။ ယူႇၵႃႈၼႆႈၼေႃႈ။ ပဵၼ်ၵူၼ်းငႆႈတွင်ႇတွင်း ပေႃႈမႄႈ ၵူၼ်းငႆႈၵေႃႈ ၵူၼ်းသီႇပေႃႉ။ ဢေႃႈ ၸႂ်ႈ။ ဢူဝ်ႇၶေႇ သႃႇထုၼႃႇ ႁဝ်းမိူဝ်းၼႃႇ။ ဢူဝ်ႇၶေႇၶႃႈ။ သင်ဝႃႈႁၼ်ၶလိပ်ႉဝီႇတီႇဢူဝ်ႇၼႆႉၵေႃႈ လႆႈၵုသူဝ်ႇတင်းသဵင်ႈတင်းမူတ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၼမ်ႉတွၼ်းၽွၼ်းလီၵေႃႈ ဢၼ်ၸိူဝ်းလူႇမႃးၼၼ်ႉၵေႃႈ ႁႂ်ႈလႆႈတဵမ်ထူၼ်ႈၵၼ်ၵူႈၵေႃႉၶႃႈၼေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇ ၵႂႃႇလႂ်ၵေႃႈ လွတ်ႈၽေးၶဵၼ်ၶႃႈ ၸဵပ်းဢမ်ႇၶႆႈဢမ်ႇၼၢဝ် ႁႂ်ႈၸဵဝ်းႁွတ်ႈထိုင်ၼိပ်ႉပၢၼ်ႇၵၼ်ၵူႈၵေႃႉၶႃႈၼေႃႈ။ ႁႂ်ႈမၢၵ်ႈမီးလီပဵၼ် တွၼ်းလိူဝ်သေၵဝ်ႇၶႃႈ ဢုၼ်ႇၸဝ်ႈတေပူၼ်ႉမိူဝ်းၶႃႈၼေႃႈ။ ဢေႃႈၶႃႈ ၼႆႉႁဝ်းၶႃႈ ဝၢႆးလိုၼ်းမႃးၵေႃႈ ႁဝ်းၶႃႈ ၵႂႃႇတွၼ်ႈမႃးၵေႃႈ ၵႂႃႇတွၼ်ႈၶူဝ်းဢုၼ်ႇ သိူဝ်ႈဢုၼ်ႇပၼ်လွၼ်ႉၼေႃႈ ၵေႃႈႁဝ်းၶႃႈမႃးလႄႉဝႄႈ ဢဝ်ဝႄႉလႄႇပႃး သူၼ်မၢၵ်ႇၸွၵ်းၶႃႈၼေႃႈ။ သူၼ်မၢၵ်ႇၸွၵ်း တၢင်းၶဝ်ႈၵႂၢင်ႈၼႆႉၶႃႈၼႃႇ။ ၼႆႉလုၵ်ႉတၢင်းဝဵင်းမႃးတၢင်းပုၼ်ႉၼႆႉ တၢင်းဢွၵ်ႇဝဵင်းမိူင်းပၼ်ႇၶႃႈၼေႃႈ။ ပေႃးမႃးၵေႃႈ မႃးတၢင်းၼႆႉ ၶဝ်ႈတၢင်းၼႆႉၶႃႈၼႃႇ။ မီးမွၵ်ႈလၵ်းၵႃႈ တၢင်းၶဝ်ႈၵႂႃႇၵေႃႈ ဢမ်ႇပေႃးၵႆၵေႃႈ ဝႃႈႁၼ်ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ဢၼ်ၼႆႉၼႆႉၵေႃႈ ယွၼ်းသူးႁႂ်ႈ ယူႇလီၵိၼ်ဝၢၼ်ၵူႈၵေႃႉၶႃႈၼေႃႈ။ ယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈ ႁႂ်ႈၼဵၵ်းလၢႆႉ ၼဵၵ်းသျႄးပၼ် မုၼ်ၸၢင်းႁဝ်းၶဝ်ၽွင်ႈၶႃႈ။ ၸုမ်းသင်ႇၶႃႇ မိုဝ်းမႅတ်ႉတႃႇႁဝ်းၶႃႈၼေႃႈ။ ႁဝ်းတေၵႂႃႇလႆႈထႅင်ႈၼႆၵေႃႈ ႁွင်ႉၵႆပွင်ႇၼႆၶႃႈၼႃႇ။ ဢေႃႈၶႃႈ သႃႇထု သႃႇထုၶႃႈ။ ႁဝ်းၶႃႈတေယွၼ်းမိုဝ်းဢေႃႈၶႃႈ။ တၵႃႇႁဝ်းတေတွင်းၶႃႈၼေႃႈ မိူဝ်ႈပူၼ်ႉမႃးလၢႆလိူၼ်ၶႃႈၼေႃႈ မိူဝ်ႈၼၢင်းၶဝ်ႈဝႃႇႁႃႉ ၼႃႈၶဝ်ႈဝႃႇ ႁုၼ်ႇၸၢဝ်းၵေႃႈဢမ်ႇတွင်းၼေႃႈ ဢၼ်မႃးလႆႈမႃးလူႇ သပူႇဢၼ်ယူႇၵျွင်းႁၢမ်းၼၼ်ႉၶႃႈၼႃႇ။ မိူဝ်ႈၼႆႉႁဝ်းလႆႈမႃးဝႄႉလႄႇတၢင်းႁူဝ်ဝၢၼ်ႈၼႆႉ လႄႈၵေႃႈႁဝ်းၵေႃႈတေမႃး ႁဝ်းလႆႈမႃးတွၼ်ႈၶူဝ်းဢုၼ်ႇလွၼ်ႉၼႆႉ ႁဝ်းၵေႃႈတေမႃးဝႄႉလႄႇမၼ်းၸဝ်ႈဝၢၼ်ႈၼေႃႈ မၼ်းၸဝ်ႈယူႇၵိၼ်သုင်ၸိူင်ႉႁိုဝ်ၼႆၶႃႈ။ ၼႆၶႃႈ ၼမ်ႉမေႃႇ တၵႃႇမႃးၼမ်ႉမေႃႇ ၶႃႈ။ သင်ဝႃႈမီးယၢင်ႇၸွႆႈၵမ်ႉထႅမ်မၼ်းၸဝ်ႈလႆႈၼႆၵေႃႈ ႁဝ်းၶႃႈတေၸွႆႈထႅမ်ထႅင်ႈၼေႃႈ။ ၵူၺ်းမိူဝ်ႈၼႆႉတႄႉ ႁဝ်းဢမ်ႇလႆႈဢဝ်ၵုၼ်ႇယၢင်ႇမႃးၼေႃႈ ယွၼ်ႉတင်ႈၸႂ်ဝႃႈတေမႃးတွၼ်ႈၶူဝ်းဢုၼ်ႇလွၼ်ႉၼႆၶႃႈၼႃႇ။ ၵူၺ်းၵႃႈ မႅၼ်ႈသၢင်ႈထုၵ်ႇမႃး သဵၼ်ႈတၢင်းလဵဝ်ၵၼ်ၼၼ်ႉလႄႈ ႁဝ်းၶႃႈဢုၼ်ႇၸၢင်ႈဢဝ်တေမႃးဝႄႉလႄႇမၼ်းၸဝ်ႈဝၢၼ်ႈၼႆႉ ၼႆႉလႆႈၶိုၼ်ႈၶုၼ်လႆဢၼ်ၵဝ်ႇၼႆႉႁႅင်းၶႃႈၼႆႉ ၶႃႈဢမ်ႇပေႃးၶႂ်ႈႁတ်းၶိုၼ်ႈၼေႃႈၶႃႈၼႆႉ သူပ်းၶူးၶိုၼ်ႈၼႆႉတၢင်းၶႃႈလႄႈ ၸဝ်ႈပူႇ ယူႇၶႃႈၼေႃႈ ၶုၺ်ႇပၵ်းတူဝၼ်းၼႆႉၼႃႇ ႁဝ်းမႃးလႄႇၸဝ်ႈပူႇၶိုၼ်းၼႃႇဢေႃႈ။ ၵေႃႈၵူႈပၼ်ၸဝ်ႈပူႇၶုၺ်ႇပၵ်းတူၵေႃႈ ဢေႃႈ ၼႆႉၼေႃႈ မၼ်းၶတ်းဝႆႉ မၼ်းၶတ်းဝႆႉၼႆႉ လဵၵ်ႉပိုတ်ႇမႃးၼႆႉၼေႃႈ။ ၸဝ်ႈပူႇ လႆႈ ဢေႃႈ လႆႈ ယႃႇႁိပ်း ယၢင်ႇၼႆႉ လႆႈၼႃႇ လႆႈၵေႃႈ ၸတိၼႃႇ ဢူဝ်ႇၶေႇ ဢူဝ်ႈ မၼ်းလႆၶတ်းဢွၵ်ႇၼၼ်ႉ ဢူဝ်ႇၶေႇ ဢူဝ်ႇၶေႇ ဢေႃႈၶႃႈ ဢေႃႈၶႃႈ တေၶိုၼ်ႈၵႂႃႇတူၺ်းၸဝ်ႈပူႇၶႃႈၼေႃႈ။ မုၼ်သၢင်ႇၼႆႉ တုၵ်ႉၶၵူႈပေႃးၶႃႈၼႃႇ တႃႇတေမႃးၶိုၼ်ႈၶူႈလႆၼႆႉ ႁႃးလူဝ်ႇ ၶီႈၸႂ်ၼႃႇႁႃႉ ၶႃႈၵူဝ်မၼ်းပင်ႇ မၼ်းပင်ႇၼမ်ၼႃႇၶႃႈၼႃႇ။ ပေႃးဢမ်ႇၶိုၼ်ႈသင်ႇထုၵ်ႇတႄႉ ပရုၼႆၶႃႈၼႆႉၼႃႇ ၵူၺ်းတေၸၢမ်းၶိုၼ်ႈတူၺ်းၶႃႈၼေႃႈ။ ဢလူဝ်း ၶိုၼ်ႈမႃးလႆႈၶႃႈ။ ၸဝ်ႈပူႇၶၢင်ႈတုၵ်ႉၶၼႃႇၼႆႉ မႃးၵႆႈၼႃႇ တုၵ်ႉၶယင်ဢႃႈ။ ၸဝ်ႈပူႇၶၢင်ႈတုၵ်ႉၶယင်ၶႃႈ။ ပိူၼ်ႈမႃးလူႇမႃးတၢၼ်းၼႆႉ ပႆႇပေႃးမီးယူႇၼႆႉ ပိူၼ်ႈမႃးလူႇမႃးတၢၼ်းယူႇၼႆႉ။ မႃးဢေႃႈ တၢင်းၼႂ်းဝဵင်းၼႆႉ မႃးၵမ်ႈၼမ်။ မႃးဢေႃႈၼေႃႈ။ ဢေႃႈ ပိူၼ်ႈဢဝ်သွမ်းမႃးလွင်ႉႁၼ်ႉၼႆႉ။ သွမ်းတႄႉ ဢမ်ႇသူႈပႃး ၵႆႉပႃး ယဵၼ်ၵေႃႉယဝ်ႉၼႆႉ။ ဢေႃႈ ပေႃးပိူၼ်ႈမႃးသူၼ်မႃးႁႆႈၵႃႈ။ ဢေႃႈ ဢေႃႈၶႃႈ သႃႇထုၶႃႈ ၸဝ်ႈပူႇ။ ၶႃႈဢမ်ႇလႆႈမႃးၸႂ်ႉၸဝ်ႈပူႇႁိုင်ၼႃႇဢေႃႈ။ ၶၢမ်ႈၵႂႃႇတၢင်ႇတၢင်းဢဝ်လႆႈလဵဝ်။ မီး 23 ပီၶႃႈ။ ဢေႃႈ 28 ယဝ်ႉဢႃႈ။ 28 ပီ။ ၼၼ်ႉၼႃႇ။ ဢေႃႈ ၸွႆႈၵၼ်ၼၼ်ႉ။ ဢေႃႈ ၽႂ်မႃးလွင်းသွမ်းမႃးလႃႇ မိူဝ်ႈၼႆႉ ၽႂ်မႃးၵပ်းသွမ်းမႃးလႃႇ ၵႂႃႇလွင်းသွမ်း။ ႁုင်ၵူၺ်းဢႃႈ။ ႁုင်ၵူၺ်းၼေႃႈ။ ဢေႃႈ ဢေႃႈ ၼၼ်ႉၵေႃႈ တႃႇၵိၼ်ယႃႈၼၼ်ႉၼႃႇ။ ဢေႃႈ တႃႇတေသုင်းယႃႈယႃႈ။ ဢေႃႈ ယႃႈ ယႃႈ မီးမႃးၸႂ်ႈ။ ဢေႃႈ ယႃမိူဝ်းယွၼ်းမေႃမႃးၼႆ။ မေႃမႃးသူင်ႇၵၼ်ၼႆဢေႃႈ။ ဢေႃႈ ဢိူဝ်ႈ မေႃမႃးသူင်ႇထိုင်တီႈဢေႃႈၼေႃႈ။ ဢေႃႈၶႃႈ သႃႇထုၶႃႈ ၸဝ်ႈပူႇၶႃႈ။ ၸိူင်ႉၼႆ ၸုမ်းမေႃ သိုဝ်ႉမႃးလူႇ။ ဢေႃႈ မေႃသိုဝ်ႉမႃးလူႇၼႆၼေႃႈ။ ဢေႃႈ ဢေႃႈၶႃႈ။ ဢၼ်မီးၶဝ်ႈႁႄႉ ၶဝ်ႈတႄႉ လိူဝ်ဢိတ်းၼေႃႈ။ လိူဝ်ဢိတ်းၶႃႈ။ ၶဝ်ႈႁႄႉ တင်းၽႃႈမီႇ ၼမ်ႉမၼ်း မၢၵ်ႇၶိူဝ်သူမ်ႈၼႃႇ။ ဢေႃႈ ၶဝ်ႈသွႆးၼႆႉၼႃႇ ၶႃႈႁႂ်ႈမႃးလူႇၸဝ်ႈပူႇၶိုၼ်းထႅင်ႈၵမ်းၶႃႈၼႃႇ။ ဢေႃႈ ဢေႃႈၶႃႈ ၶႃႈတေမႃး သင်ဝႃႈၶႃႈဢမ်ႇလႆႈမႃးၼႃႇၵေႃႈ ၶႃႈၵႆႉၽၢၵ်ႇတၵႃႇမႃးၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ ၸဝ်ႈပူႇၶႃႈ။ ၶႃႈဢမ်ႇလႆႈမႃးႁႃၸဝ်ႈပူႇၼႃႇ ၶႃႈမီးၵၢၼ်တၢင်ႇတၢင်းဢေႃႈ ၸဝ်ႈပူႇၵေႃႈ သင်မီးၵၢၼ်တၢင်ႇတၢင်းၼႆ ၶႃႈၵေႃႈတေမႃးဢေႃႈ။ ဢေႃႈၶႃႈ ၶႃႈလူႇငိုၼ်းၸဝ်ႈပူႇဝႆႉၶႃႈ။ ဢေႃႈၶႃႈ ဢေႃႈ ဢေႃႈၶႃႈ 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 ၵမ်းၼႆႉ ၸဝ်ႈပူႇ ၼႃႇ မီးထႅင်ႈဢိတ်း။ ဢေႃႈၶႃႈ ၸဝ်ႈပူႇၶႃႈ ၶႃႈ ၶႃႈ ဢေႃႈၶႃႈ သႃႇထုၼႃႇ ၸဝ်ႈပူႇၼႃႇ။ ဢေႃႈၶႃႈ ယူႇလီၵိၼ်ဝၢၼ် ၸဝ်ႈပူႇၶႃႈ။ ဢေႃႈၶႃႈ ဢဝ်ဝႆႉၸႂ် ဝႆႉသုင်ႇဝႆႉၸႂ်။ ဝႃႈလႄႈ တူၺ်းၼႃႈၸဝ်ႈပူႇတႄႉ ၶႂ်ႈပီးၶိုၼ်ႈမႃးဢိတ်းၼႃႇၼႃႇ။ ဢေႃႈ သုင်ႇၶႂ်ႈဝၢၼ်မႃးယူႇ။ သုင်ႇဝၢၼ်မႃးၼေႃႈ။ ဢေႃႈ လီဝႃႈ။ ၵႆႉပၼ်ၼႆ ယႃတိတ်းတၢမ်းမီးဝၼ်း 6 လိူၼ်ၼေႃႈ။ ဢေႃႈ ဢိူဝ်ႈ ပိူၼ်ႈဢဝ်ယႃႈမႃးပၼ်ၼေႃႈ ၼၼ်ႉၼႃႇ ယႃႈၸဝ်ႈပူႇၼႃႇ။ ဢေႃႈ ဢူဝ်ႈ ၼၼ်ႉၸႃႉ တၢင်းဢၼ်မႂ်ႇၼႆႉ။ ဢေႃႈ ၼၼ်ႉၼႃႇ မေႃဢဝ်မႃးပၼ်ၼႃႇၼေႃႈ။ ဢိူဝ်ႈ မေႃ ၸိူင်ႉၼႆ ၸိူင်ႉၼႆၵေႃႈ သိုဝ်ႉမႃးလူႇဝႆႉၼႆၵေႃႈ။ ဢေႃႈ ဢိူဝ်ႈ သႃႇထု။ တၢင်ႇၵွပ်ႇတၢင်ႇၵႅပ်ႈ ၸိူင်ႉၼႆၼႃႇ။ လီဝႃႈ လီဝႃႈ သႃႇထုဝႃႈ။ မႃးတူၺ်းသေၵေႃႈၼႃႇ။ ဢေႃႈ မေႃၼႂ်းဝဵင်းၶႃႈၼေႃႈ။ ၼႂ်းတပ်ႉၽိုၼ်ၼႂ်းဝဵင်းၼႆႉ ၶႃႈပေႃးၵေႃႈဢမ်ႇႁူႉလီလီ။ ဢေႃႈ ဢေႃႈ။ ဢေႃႈၶႃႈ ထၢင်ႇၼႂ်းတပ်ႉၶႃႈ။ ဢေႃႈၶႃႈ ဢေႃႈၶႃႈ။ ၶိူင်ႈမႃးၼႆႉ တေပႃးမႃးၼမ်ႉမၼ်းႁၢင်ႈမၼ်းၸိူင်ႉၼႆ။ ဢေႃႈ။ ဢေႃႈ တီႈၶဝ်လၢႆလၢႆၼႃႇ။ ဢေႃႈ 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 ဢိူဝ်ႈ ၸဝ်ႈပူႇၵေႃႈ တိုၵ်ႉႁဵတ်းၵေႃႉၵၢၵ်ႇၶူဝ်ဝႆႉၼႃႇ။ မၼ်းတႃႇၽိုၼ်ႉတူဝ်ဢိတ်းယဝ်ႉၶႃႈ လူဝ်ႇၵႃႈပႄႉတႄႉ။ တိူဝ်ႉၵေႃႈ ပႆႇၸိုဝ်ႈၵေႃႈ ဢိူဝ်ႈ ၵေႃႈယဝ်ႉမၼ်းၼႃႇၼႄႇ။ ဢိူဝ်ႈ တိူဝ်ႉၵေႃႈၼေႃႈ။ ဢေႃႈ ပေႃးဝႃႈၸၢတ်ႈၵေႃႈ ႁႄႉၵေႃႈမၼ်း ၼႆႉ ၶႃႈၵေႃႈ ၶူဝ်ၶဝ်ႈသွႆးၼႆႉဢိတ်း။ တႃႇတေသုင်းယႃႈ။ ဢေႃႈ ၵမ်းၼႆႉၼႆႉ ဢဝ်ၼႆႉ။ ဢေႃႈၶႃႈ။ ဢိူဝ်ႈ ၵျွင်းႁၢမ်းမၼ်း ၶိုတ်းၵႃႈမီးၸဝ်ႈပူႇမႃးပႆဢၼ်ၼႆႉ။ ပႆႇတူင်ႉလႄႈ။ ဢိူဝ်ႈ မႄႈၼၢင်းၸဝ်ႈပူႇ ယႂ်ႇမႆႈၸႂ်ၼႃႇ မီးယၢင်ႇၵေႃႈ ဢေႃႈ ၶၢင်ႈလႄႈ မႃးလူႇၸဝ်ႈပူႇထႅင်ႈ။ မၼ်းၸဝ်ႈသြႃႇ တႄႉဝႃႈ မၼ်းပဵၼ်မႆႉပႅၼ်ႈၸဝ်ႈဢိူဝ်ႈ ၼႆဝႃႈ။ လုမ်းလႃးဝႃႈ လႆႈလီယိင်ႈၽႅၼ်ႇၼႆႉ မၼ်းတူၵ်းၼမ်ၼႃႇ ၼႆဝႃႈ။ တႃႇႁဵတ်းၶိုၼ်းမိူၼ်ၼႆ လႆႈမၼ်းမီး။ ၸဝ်ႈသြႃႇဝႃႈၼေႃႈ။ ဢေႃႈ ၸဝ်ႈသြႃႇလႂ်ႁႃႉလႃႇ။ ၽူႈပီႈၼွင်ႉ။ ဢေႃႈ မၼ်းမႃးလႄႇၸဝ်ႈပူႇဝႃႈ။ မၼ်းမႃးလႆႈႁႃႉ မၼ်းတႄႉ ပေႃးတူဝ်မၼ်းတႄႉယဝ်ႉဝႆႉ။ ဢေႃႈ ၼႃႇ လၢတ်ႈၽၢၵ်ႇၵႂၢမ်းမၼ်းၼႆႉ။ ၸဝ်ႈၸဝ်ႈ မိူဝ်ႈၶၢမ်ႈမိူဝ်ႈၶႃႈ ထူဝ်းသပ်း။ ဢေႃႈ ထၢမ်ႁႃႉ။ ဢေႃႈ ၸဝ်ႈၼႃႇ ၸဝ်ႈပူႇၼႃႇ ႁႂ်ႈပူၼ်ႉမိူဝ်းၶႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ဝၢၼ် ၸဝ်ႈပူႇဢႃႈ။ ဢေႃႈ။ ဢေႃႈၶႃႈ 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 မိူၼ်ၵၼ်ၶႃႈ။ ဢေႃႈၶႃႈ တိုၵ်ႉမိူၼ်ၵဝ်ႇၶႃႈၼေႃႈ မိူဝ်ႈႁဝ်းမႃးလူႇမႃးတၢၼ်းၸဝ်ႈပူႇ။ ဢၼ်ၼႆႉဢေႃႈ ၵေႃႈႁႃႈတီႈၼွၼ်းလႆႈဢႃႈ။ ဢဝ်ၵၢင်ႉႁၼ်ၼမ်ၸႃႉၼႆႉ။ ဢေႃႈ ၸိူဝ်းၶႃႈ။ ၵႆႉမေႃႈ။ ၵႆႉမေႃႈၼေႃႈ။ ဢေႃႈၶႃႈ ဢေႃႈ ၸဝ်ႈပူႇတႄႉ တေပေႉၽီၵႃႈ။ ဢေႃႈ ၸဝ်ႈပူႇၵႆႉၽႄႇမဵတ်ႉတႃႇပၼ်ၶႃႈၼေႃႈ။ ဢေႃႈ ၵႆႉၼင်ႈတြႃး ၽႄႇမဵတ်ႉတႃႇပၼ်။ ဢေႃႈ။